မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တေဢွၼ်ပီႈၼွင်ႉႁဝ်း မႃးလႄႇတူၺ်း ဝတ်ႉၽြႃးထၢတ်ႈၽႃငဝ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ ဝတ်ႉၽြႃးထၢတ်ႈၽႃငဝ်း ဝဵင်းသႅၼ်ၶႃႈၼေႃႈ။ ၼႆႉၶႃႈ တေဢွၼ်ပီႈၼွင်ႉႁဝ်း မႃးလႄႇတူၺ်းၼႆႉၶႃႈ။ တေၶဝ်ႈၵႂႃႇတၢင်းၼႂ်းပုၼ်ႉၼႆႉၶႃႈၼေႃႈ။ ၼႆႉတေပဵၼ်တၢင်းၶဝ်ႈမႃးၼႆႉၶႃႈၼေႃႈ။ ၼႆႉၶႃႈ ၼႆႉပဵၼ်တီႈတၢင်းၼႃႈမၼ်းၼႆႉၶႃႈၼေႃႈ။ တၢင်းပိူၼ်ႈၶဝ်ႈမႃးၼႆႉၶႃႈၼေႃႈ။ ၶႃႈမႃးၶႃႈ တေဢွၼ်ပီႈၼွင်ႉႁဝ်း ၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼေႃႈ။ ၶဝ်ႈမႃးပႂ်ႉတူၺ်းတၢင်းၼႂ်းၶႃႈၼေႃႈ။ ၼႆႉၶႃႈ ႁဝ်းတေၶဝ်ႈမႃးတူၺ်း လႄႇတူၺ်း တၢင်းၼႂ်းၼႆႉၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆႉၶႃႈၼေႃႈ။ မၢင်တီႈၵေႃႈတေလႆႈထၢႆႇ မၢင်တီႈၵေႃႈတေဢမ်ႇလႆႈထၢႆႇၼႆႉၶႃႈၼေႃႈ။ ၼႆႉၶႃႈ ၺၢၼ်ႇမႃးၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ တၢင်းၶဝ်ႈၼႆႉ မိူၼ်ၼႆၶႃႈၼေႃႈ။ ၼႆႉၶႃႈၼေႃႈ တၢင်းၼႆႉၼႃႇၶႃႈၼေႃႈ။ ၶဝ်ႈမႃးတူၺ်းၸွမ်းၵၼ်။ တီႈၼႆႈၵေႃႈ ပဵၼ်တီႈပိူၼ်ႈမႃးလႄႇထႅင်ႈ ပဵၼ်ပိူၼ်ႈမႃးလႄႇတီႈၼိုင်ႈၼႆႉၶႃႈၼေႃႈ။ ပဵၼ်တီႈထွင်ႈထဵဝ်ႈတီႈၼိုင်ႈၼႆႉၶႃႈၼေႃႈ။ တီႈလႄႇ တီႈဢၼ်လႄႇတီႈၼိုင်ႈၼႃႇ ၼႃႇ။ ၼႆႉၶႃႈ ၵေႃႈတေပဵၼ် ၼၼ်ႉၶႃႈ ဢၼ်ၼႆႉၼႃႇၶႃႈၼေႃႈ။ ပီႈၼွင်ႉပိူၼ်ႈမႃးလႄႇၵေႃႈၼမ်ၼႆႉၶႃႈၼေႃႈ။ ၼႆႉဝႃႈ တၢင်းၼၼ်ႉၵေႃႈ ပိူၼ်ႈႁဵတ်းမႂ်ႇဢႃႈ၊ တၢင်းၼၼ်ႉၵေႃႈပဵၼ် တၢင်းၼၼ်ႉၵေႃႈ ပဵၼ်တူၺ်းၼွင်ပႃၼႃႇ၊ ဢဝ်လႄႈ ၶိုၼ်ႈမိူဝ်းတူၺ်း တၢင်းၼႆႉ။ ၼႆႉၶႃႈ တၢင်းၼိူဝ် ပိူၼ်ႈဝႃႈ တေပဵၼ်ၶွင်မူးၼႆႉၶႃႈ ၼႆႉ ၶွင်မူးၼႆႉၶႃႈ။ ไม่รีบนะ แต่แล้วรีบแล้วขึ้นรถเลย ไม่รีบ ไม่รีบ ขึ้นรถเลย ၼႆႉ မႃးတူၺ်းၼႆႉၼႃႇ။ ဢၼ်ၼႆႉၵေႃႈ တေပဵၼ်တီႈပိူၼ်ႈလူႇပိူၼ်ႈဝႆႈၼႆၶႃႈၼေႃႈ၊ တီႈပိူၼ်ႈမႃးလူႇမႃးတၢၼ်းၼႆၶႃႈၼေႃႈ။ ၼႆႉၶႃႈ ဢၼ်ပဵၼ်ၼၼ်ႉ တေပဵၼ်ႁၢင်ႈၽြႃးၼႆၶႃႈၼေႃႈ၊ ႁၢင်ႈၽြႃးပဵၼ်ၸဝ်ႈႁဝ်းၼႆၶႃႈၼေႃႈ။ ယၢမ်းမီးၶႃႈၼႃႇ ၼႆၶႃႈၼႃႇ၊ ယၢမ်းမီးၶႃႈၼႃႇ၊ ႁႃယၢပ်ႇ ႁႃယၢပ်ႇၶႃႈၼႃႇ ၼႆၼႃႇ။ ၼႆၶႃႈ ၽြႃးၼႆႉ ၽြႃးမိူဝ်ႈၵဝ်ႇမိူဝ်ႈၵွၼ်ႇၼႆၶႃႈၼေႃႈ။ ၼႆၶႃႈၼေႃႈ ပီႈၼွင်ႉႁဝ်းၶဝ် မႃးလူႇမႃးဝႆႈ ၼမ်ၼမ်ထူၼ်ႈၼႃႇၼေႃႈ၊ ပီႈၼွင်ႉၵူၼ်းၼႂ်းမိူင်းႁဝ်းၶဝ်ၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၼၵ်ႉထွင်ႈထဵဝ်ႈၼၼ်ႉၶႃႈၼႃႇ၊ ၼၵ်ႉထွင်ႈထဵဝ်ႈ ၵူၼ်းလႄႇဝၢၼ်ႈ လႄႇဝၢၼ်ႈလႄႇမိူင်းၼၼ်ႉၶႃႈၼႃႇ၊ ၵူၼ်းလႄႇမိူင်းၼၼ်ႉၶႃႈၼႃႇ။ ဢဝ်ၾႆးၾႃႉထွင်ႇဝႆႉၼၼ်ႉၶႃႈၼႃႇ၊ ၼၼ်ႉၼႃႇၶႃႈ ၼၼ်ႉၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈမီးၵုမ်းလုမ်းလႃးဝႆႉၼၼ်ႉၶႃႈၼေႃႈ၊ ၼၼ်ႉၶႃႈ ပိူၼ်ႈမီးၵုမ်းလုမ်းလႃးဝႆႉဝႃႈ ပဵၼ်ဢၼ်လီလူလီတူၺ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸွမ်းၽႃၼႆႉၶႃႈၼေႃႈ။ ၸွမ်းၽႃၵေႃႈ ပိူၼ်ႈႁဵတ်းႁၢင်ႈၽြႃးပဵၼ်ၸဝ်ႈဝႆႉၼၼ်ႉၼႃႇၼႃႇ။ ပိူၼ်ႈႁဵတ်းႁၢင်ႈဝႆႉၼႆႉၶႃႈၼႃႇ။ ၼႆႉၶႃႈၼေႃႈ။ ၼႆႉတေပဵၼ်တၢင်းၼႂ်းမၼ်းၼႆႉၶႃႈၼေႃႈ။ ၵမ်းၼႆႉ ႁဝ်းတေမႃးတူၺ်းၸွမ်းၽႃမၼ်းထႅင်ႈၼႆႉၶႃႈ။ တီႈၸွမ်းၽႃၼေႃႈ မၼ်းႁဵတ်းၽြႃးဝႆႉ ပေႃးၵွပ်ႈၼႆႉၶႃႈၼေႃႈ ၼႆႉၼေႃႈ။ ၸွမ်းၽႃၼေႃႈ မၼ်းႁဵတ်းၽြႃး ႁဵတ်းႁၢင်ႈၽြႃးပဵၼ်ၸဝ်ႈ ႁဵတ်းႁၢင်ႈၽြႃးပဵၼ်ၸဝ်ႈဝႆႉ ဢွမ်ႈမူတ်းၶႃႈၼႆႉၼႃႇ။ ၼႆႉၶႃႈ မႃးတူၺ်းၸွမ်းၵၼ်ၶႃႈၼေႃႈ။ ၶႂ်ႈမႃးလူႇမႃးဝႆႈၵေႃႈ မႃးလႆႈၶႃႈၼေႃႈ။ ၼၼ်ႉၵေႃႈ တေပဵၼ်တီႈ ဢဝ်မႃးၼႄ မႃးယူႇၼႂ်းၸမ်ၸႂ်ၼႄပီႈၼွင်ႉၶဝ်ၼေႃႈၶႃႈၼေႃႈ။ ၽႂ်ၶႂ်ႈမႃးလူႇမႃးဝႆႈဢဝ်လႆႈၶႃႈ ၼႂ်းမိူင်းထႆးၶႃႈၼေႃႈ၊ ၼႂ်းၸိုင်ႈထႆးၶႃႈၼေႃႈ။ မိူင်းၵဵင်းသႅၼ်ၼႆႉၶႃႈၼေႃႈ၊ ၵဵင်းသႅၼ် ဝတ်ႉၽြႃးထၢတ်ႈၽႃငဝ်းၼေႃႈ၊ ၵျွင်းၽႃငဝ်းၼႆႉၶႃႈၼေႃႈ။ ၼႆႉၶႃႈ။ ဢေႃႈ ၼႆႉၶႃႈၼႃႇ ႁၢင်ႈလီၼႃႇၶႃႈ၊ ပိူၼ်ႈတိုၵ်ႉႁဵတ်းမႂ်ႇၶႃႈၼႆႉၼႃႇ၊ တေပဵၼ်ႁၢင်ႈၼၵႃးၼႆႉၶႃႈၼႃႇ။ ဢူဝ်ႈ ႁၢင်ႈလီၼႃႇၶႃႈၼေႃႈ၊ သီၼႆႉၶႃႈၼေႃႈ။ မႃးတူၺ်းၼွင်ႉၼွင်ႉလႄႈ ၸွမ်းၵၼ်ၶႃႈၼေႃႈ၊ မႃးပႂ်ႉတူၺ်းၸွမ်းၵၼ်ယၢဝ်းယၢဝ်းၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေလူင်းမိူဝ်းတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ မႃးပႂ်ႉတူၺ်းၸွမ်းၵၼ်ၶႃႈ၊ မၢင်တီႈၵေႃႈ တေလႆႈၶၢမ်ႈ မၢင်တီႈၵေႃႈ တေဢမ်ႇလႆႈၶၢမ်ႈၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်တီႈပိူၼ်ႈႁဵၼ်းလိၵ်ႈၼႆႉၼႃႇ။ တီႈၼႆႈၵေႃႈ တေပဵၼ် တီႈၼၼ်ႈၶႃႈၼေႃႈ ၽြႃးတႆးပိတုၵ်ႉၼႃႇ။ ၼႆႉၵေႃႈ တေပဵၼ်သႃလႃးၼႆၶႃႈယူႇၼေႃႈ၊ သႃလႃးဢၢပ်ႈတိတ်းၸႂ်ၶႃႈၼေႃႈ။ ပဵၼ်သႃလႃးၼႂ်းၵၢင်ၼမ်ႉၼႆၶႃႈ၊ ၸွမ်းႁိမ်းႁွမ်းပိူၼ်ႈၵေႃႈ ႁဵတ်းၼွင် ႁဵတ်းပဵၼ်ၼွင်ဝႆႉၼႆၶႃႈၼေႃႈ။ ၼႆႉၶႃႈ ပဵၼ်ဢၼ်လီတူလီတူၺ်းၼႆၶႃႈၼေႃႈ။ ႁဝ်းၶႃႈတေမႃး ဢွၼ်ပီႈၼွင်ႉၶဝ်မႃးတူၺ်းတီႈ ၽြႃးတႆးပိတုၵ်ႉထႅင်ႈၼႆၶႃႈၼေႃႈ။ ၼႆႉၶႃႈ ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ မီးတၢင်းၼႂ်းပုၼ်ႉၶႃႈၼေႃႈ၊ ၶဝ်ႈမႃးၸွမ်းၵၼ်ၶႃႈၼေႃႈ။ ၼႆႉၵေႃႈပဵၼ် ၽြႃးတႆးပိတုၵ်ႉ ပရထဵတ်ႈဢိၼ်းတီးယႃးၼႃႇ ပရထဵတ်ႈမိူင်းဢိၼ်းတီးယႃးၼႃႇ ၽြႃးတႆးပိတုၵ်ႉၼႃႇ ၽႃႇသႃႇတႆးၼႆႉ ဝႃႈတႆးလႆႈၶႃႈ ပေႃးၶဝ်ပိူၼ်ႈလိုမ်းၵၼ်ၼႃႇ ၼႆႉၶႃႈ ပဵၼ်မိူင်းဢိၼ်းတီးယႃးၶႃႈၼႃႇ ဢေႃႈ ၼႆႉၶႃႈၼေႃႈ။ ၵမ်းၼႆႉ ဢၼ်ၼႆႉၵေႃႈ လႆႈပဵၼ် တူႈလႄႈ တူႈၽြႃးတႆးပိတုၵ်ႉ လႆႈပဵၼ်မိူင်းထႆးၶႃႈၼေႃႈ ၼႆႉၶႃႈ။ ၼႆႉ ဢေႃႈ ၼႆႉၶႃႈၼေႃႈ လႆႈပဵၼ်မိူင်းထႆးၶႃႈၼေႃႈ။ ဢၼ်ၼႆႉ မၼ်းၵေႃႈ တေလႆႈပဵၼ် မိူင်းသီရိလင်ႇၵႃႇၼႃႇၶႃႈ ၽြႃးတႆးပိတုၵ်ႉ မိူင်းသီရိလင်ႇၵႃႇ မႃးတၢင်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်မိူင်းၵျပၢၼ်ႇၼႃႇၶႃႈၼေႃႈ မိူင်းၵျပၢၼ်ႇၼႃႇၶႃႈ။ ဢၼ်ၼႆႉသမ်ႉတေပဵၼ် မိူင်းၶႄႇၼႃႇၶႃႈၼေႃႈ မိူင်းၶႄႇ မိူင်းၶႄႇ မိူင်းၸိၼ်း ပရထဵတ်ႈၸိၼ်း။ ဢၼ်ၼႆႉသမ်ႉတေပဵၼ် မၢၼ်ႈၼႃႇၶႃႈၼေႃႈ မၢၼ်ႈ ၽမႃႉၼႃႇၶႃႈ မျၢၼ်ႇမႃႉ မျၢၼ်ႇမႃႉၼႃႇၶႃႈၼေႃႈ။ မႃးတူၺ်းထႅင်ႈၼႃႇ ၼႆႉၵေႃႈတေပဵၼ်မိူင်းလၢဝ်းၼႃႇ မိူင်းလၢဝ်း ဢၼ်ၼႆႉတေပဵၼ်မိူင်းလၢဝ်း။ ဢၼ်ၼႆႉသမ်ႉတေပဵၼ်မိူင်းဢင်းၵိတ်ႉၼႃႇ မိူင်းဢင်းၵိတ်ႉ မိူင်းဢင်းၵိတ်ႉ ဢင်းၵိတ်ႉၼႃႇ။ ၼႆႉသမ်ႉတေပဵၼ်ၵမ်ႇပူးၶျႃးၼႃႇ ၵမ်ႇပူးၶျႃး။ ယဝ်ႉမူတ်းယဝ်ႉၼေႃႈ ၼႆႉၶႃႈ တူၺ်းယၢဝ်းယၢဝ်း။ ၼႆႉ တင်းမူတ်းမီးၵဝ်ႈမိူင်း ၼႂ်းၼႆႉတေပဵၼ်ယၢင်ႇႁူႉၼႆႉ ၼႂ်းၼႆႉတေမီးယဵၼ် တေမီးယဵၼ်ၼႆႉ ဢမ်ႇႁူႉဝႃႈၼႃႇ မီးပပ်ႉလိၵ်ႈၶႃႈၼႃႇ တူၺ်းလႆႈ မိူၼ်မီးပပ်ႉလိၵ်ႈဝႆႉၼႃႇ ၼႃႇၶႃႈ။ ၵမ်းၼႆႉ ႁဝ်းတေမႃးယဝ်ႉၼႃႇ တၢင်းႁွပ်ႇ တၢင်းႁိမ်းႁွပ်ႇၼႃႇ တေပဵၼ်ၼွင်ပႃၼႆႉၼေႃႈ တၢင်းႁိမ်းႁွပ်ႇၼႃႇ တေပဵၼ်ၼွင်ပႃ။ ၵမ်းၼႆႉ ႁဝ်းၶႃႈတေၶိုၼ်ႈမိူဝ်းထႅင်ႈတၢင်းၼိူဝ်ပုၼ်ႉထႅင်ႈၵမ်းၼိုင်ႈၶႃႈ။ တေၶိုၼ်ႈမိူဝ်းတၢင်းၼိူဝ်ၵွင်းမူးပုၼ်ႉၶႃႈၼေႃႈ။ ႁဝ်းတေမိူဝ်းယူႇမိူဝ်းတူၺ်းၸမ်ၸမ်ၼႆၶႃႈၼေႃႈ။ ဢဝ်ပႂ်ႉတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ် ယႃႇပေၼႅတ်ႈၵႂႃႇတၢင်းလႂ်ၶႃႈၼေႃႈ။ မၢင်ၵမ်းၵေႃႈတေလၢတ်ႈၼႆၶႃႈၼေႃႈ၊ မၢင်ၵမ်းၵေႃႈတေလၢတ်ႈၵႂၢမ်း မၢင်ၵမ်းၵေႃႈတေဢမ်ႇလၢတ်ႈၵႂၢမ်းၼႆၶႃႈၼေႃႈ။ မီးလၢတ်ႈပဵၼ်ၵမ်းပဵၼ်ၵမ်းၼႆၶႃႈၼေႃႈ။ ပေႃးတေလၢတ်ႈၵႂၢမ်းၼႃႇ ဢႃႇလႃႇ မၼ်းၵေႃႈ ၵူဝ်ပီႈၼွင်ႉၶဝ်လၵ်ႉလႆႈၼႆၶႃႈၼေႃႈ၊ ၵေႃႈပိူၼ်ႈဝႃႈလၢတ်ႈၼမ်ၼႆၶႃႈၼေႃႈ။ မႃးတူၺ်းၸွမ်းၶႃႈ မႃးပႂ်ႉတူၺ်းၸွမ်းၶႃႈလႄႈ ၶိုၼ်ႈမိူဝ်းၼႂ်းပုၼ်ႉ မႃးပႂ်ႉတူၺ်းၸွမ်းၶႃႈၼေႃႈ။ ဢေႃႈ ၼၼ်ႉၵေႃႈတေပဵၼ်ၸိုဝ်ႈမၼ်းၼႃႇ ၸိုဝ်ႈႁူင်းဢၼ်ပိူၼ်ႈတိုၵ်ႉႁဵတ်းမႂ်ႇၼႆႉၶႃႈၼေႃႈ။ ဝတ်ႉၽြႃးထၢတ်ႈၽႃငဝ်းၼႆႉၶႃႈၼေႃႈ။ ၼႆႉပိူၼ်ႈတိုၵ်ႉသၢင်ႈမႂ်ႇႁဵတ်းမႂ်ႇၶႃႈၼေႃႈ။ ပိူၼ်ႈတိုၵ်ႉႁဵတ်းမႂ်ႇၶႃႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ တၢင်းၼႆႉၼႃႇၶႃႈၼေႃႈ။ တေလူလီတူၺ်းၼႆႉၶႃႈၼေႃႈ။ ပိူၼ်ႈႁဵတ်းတဵမ်ပႆႇပေႃးယဝ်ႉလီၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ပိူၼ်ႈတိုၵ်ႉသၢင်ႈမႂ်ႇၼႆႉ။ ဝတ်ႉၽြႃးထၢတ်ႈလွႆပဝ်ႇၼႆႉၶႃႈ ၼႆႉၶႃႈ ၼႆႉၶႃႈ။ ပေႃးၶိုၼ်ႈမိူဝ်းတၢင်းၼိူဝ်ပုၼ်ႉၼေႃႈ တေမိူဝ်းတီႈပိူၼ်ႈတူၺ်းဝိဝ်း တူၺ်းလူင်းၼႂ်းဝဵင်းၼိုင်ႈၶႃႈၼေႃႈ။ ၸူမ်းဝိဝ်း လူင်းၼႂ်းဝဵင်း ၼႆႉၶႃႈ။ ႁဝ်းၶႃႈလႆႈၶိုၼ်ႈမိူဝ်းထိုင်ယဝ်ႉၶႃႈယဝ်ႉ ၼႆႉၶႃႈၼေႃႈ။ ၼႆႉၶႃႈ ဢဝ် ၶိုၼ်ႈၵႆၼႃႇၶႃႈၼႆႉ ယၢဝ်းၵႆ မႃးတီႈၼႆႈ တူၺ်းၸမ်ၸမ် ၼႆႉၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈဝႆႉၵႃႈၼႆႉၼႆၶႃႈၼေႃႈ။ တၢင်ႇပွၵ်ႈတၢင်ႇလႂ်မႃး ပေႃးလႆႈၶႃႈ တေထႅင်ႈ တေထႆႇမႃးၼႄပီႈၼွင်ႉၶႃႈထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ ယႃႇလိုမ်းပၼ်ႁႅင်း